မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 18 ၼႆၶႃႈၼေႃႈ 1 လိူၼ် ပီ 2025 ၼႆၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ၶၸဝ်ႈလႄႈ ပေႃႈထဝ်ႈမႄႈထဝ်ႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ။ ယဝ်ႉၵေႃႈ ၶႃႈႁဝ်းတေၵဵပ်းဢဝ် ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ပဵၼ်တွၼ်ႈဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉလႄႈ ၶႃႈႁဝ်းတေဢွၵ်ႇမႃးသပ်းလႅင်းၼႄ တီႈဢၼ်ပီႈၼွင်ႉႁဝ်းၶဝ် သူင်ႇၶၢဝ်ႇသူင်ႇငဝ်းမႃးပၼ် ၶႃႈႁဝ်းၸၢႆးဝၼ်း ၸႃႉၵႂႃႇၸိူဝ်းၼၼ်ႉ ၼႆၶႃႈၼေႃႈ။ ပီႈၼွင်ႉၶဝ် ထွမ်ႇတူၺ်းလီလီလႄႈ ဢွၼ်ၵၼ်ထတ်းသၢင်လႄႈ ပၼ်တၢင်းႁၼ်ထိုင် တီႈၶႃႈႁဝ်းၸၢႆးဝၼ်းမႃးလႆႈ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းတေဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈယႃႉၸိုဝ်ႈသဵင် ၼႂ်းမုၵ်ႉၸုမ်း SSPP ႁဝ်းၶႃႈ။ ၵူၺ်းၵႃႈ ပဵၼ်လွင်ႈတႄႉလႄႈ SSPP ႁဝ်းၶႃႈ ပႆႇယွမ်းႁပ်ႉလႆႈ လွင်ႈတၢင်းဢၼ်ပိူၼ်ႈၵၢဝ်ႇၼႄ ၸႃႉၵႂႃႇၸိူဝ်းၼႆႉလႄႈ ႁဝ်းၶႃႈတေလႆႈမူၼ်ႉမႄးၵၼ်ၸိူင်ႉႁိုဝ်။ ၵဝ်ၶႃႈႁၼ်ထိုင်ဝႃႈ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇၼႆႉ ဢၼ်ၵဝ်ၶႃႈလႆႈယိၼ်းၶၢဝ်ႇမႃး ဝွင်ႈဝွင်ႈဝႅင်ႈဝႅင်ႈထႅင်ႈ လွင်ႈၼိုင်ႈ တီႈဢၼ်ဝႃႈ သိုၵ်းၶၢင် သိုၵ်းရၶႅင်ႇ AA တေလႆႈၵိုတ်းတိုၵ်းၵၼ်တင်းသိုၵ်းမၢၼ်ႈထႅင်ႈ။ ပေႃးဝႃႈ သိုၵ်းၶၢင် KIA လႄႈ သိုၵ်းရၶႅင်ႇ AA ၼႆႉ တေလႆႈၵိုတ်းတိုၵ်းၵၼ်တင်းသိုၵ်းမၢၼ်ႈ တေလႆႈဢဝ်ငမ်းယဵၼ်ၵၼ်တင်းမၢၼ်ႈၼႆ ဢၼ်ၶႃႈႁဝ်းၼွင်ႇတႃႉ လိူဝ်သေပိူၼ်ႈၼၼ်ႉ တေပဵၼ်ၸုမ်း RCSS ၶႃႈ၊ တေပဵၼ်ၸုမ်း RCSS ၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸုမ်း RCSS ႁဝ်းၶႃႈ ဢၼ်တေပဵၼ်ပၢင်လုၵ်ႉၽိုၼ်ႉ ဢေႃႈ ယွၼ်းၼွမ်းၶႃႈ ဝၼ်းလုၵ်ႉၽိုၼ်ႉ ၶွပ်ႈၶူပ်ႇ ၼႂ်းပီ 2026 ၼႆႉၼႃႈ ဢၼ်ၼႆႉၶႃႈ တီႈဝၼ်းထီႉ 7 2 လိူၼ် ပီ 2026 ၼႆႉ ၶႃႈႁဝ်းႁၼ်ထိုင်ဝႃႈ တေလႆႈသတိတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ မၼ်းမိူၼ်ၸိူင်ႉၼင်ႇဝႃႈ မၢၼ်ႈၼႆႉ တေဢၢၼ်းႁဵတ်းၸိူင်ႉႁိုဝ်တႄႉတႄႉ ႁဝ်းၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈလႆႈထတ်းႁၼ်မႅၼ်ႈမႃးတႄႉ မိူၼ်ၸိူင်ႉၼင်ႇဝႃႈ ၼႃႈတီႈပွတ်းႁွင်ႇ ၼႃႈတီႈပွတ်းတၢင်းၸၢၼ်း မိူၼ်ၸိူင်ႉၼင်ႇ ၼႃႈတီႈပွတ်းၸၢၼ်းၼႆႉ မီးၸုမ်းပျီႇသူႉၸိတ်ႉယူႇလၢႆၸုမ်း။ ၵူၺ်းၵႃႈ ဢၼ်ၸုမ်းယႂ်ႇလႄႈ ၵူဝ်မၢၼ်ႈၸႂ်ႉၶဝ်ထႅင်ႈၵမ်းၼိုင်ႈၼၼ်ႉ ပဵၼ်ၸုမ်းသိုၵ်းဝႃႉ UWSP ဢၼ်ပဵၼ်ၸုမ်းသိုၵ်းဝႃႉ ၸဝ်ႈၸေႃးမိူင်း မိူင်းတူၼ် ႁူၺ်ႈဢေႃၼၼ်ႉ ၵမ်းသိုဝ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်တေလူင်းလၢႆးမိုဝ်းၵိုတ်းတိုၵ်းၵၼ်တင်းသိုၵ်းရၶႅင်ႇ AA လႄႈ သိုၵ်းၶၢင် KIA ၼၼ်ႉ ၶဝ်ပွင်ႇဝႃႈ တႃႇတေႁၢင်ႈႁႅၼ်းၵႂႃႇထႅင်ႈတၢင်းလႂ်တၢင်းၼိုင်ႈ၊ တႃႇတေၶိုၼ်ႈတိုၵ်းထႅင်ႈတၢင်းလႂ်တၢင်းၼိုင်ႈ။ ၶႃႈႁဝ်းမုင်ႈဝႆႉ တူၺ်းတၢင်းလႂ်ၵေႃႈ ဢၼ်ၶဝ်တေပိုတ်ႇၼႃႈသိုၵ်းၸူးၼၼ်ႉ ဢမ်ႇယၢင်းၵေႃႈ RCSS၊ ဢမ်ႇ RCSS ၵေႃႈ ယၢင်း တိုၼ်းတေလႆႈႁပ်ႉယဝ်ႉ။ ၼႂ်းပီ 2026 ၼႆႉတႄႉ တေလႆႈႁၼ်ၵၼ်တႂ်ႈတႃယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းပၢင်ပွႆးဝၼ်းလုၵ်ႉၽိုၼ်ႉ ၶွပ်ႈၶူပ်ႇ ၶွင် RCSS ၼႂ်းပီၼႆႉၼႆႉ ၶႃႈႁဝ်းဝူၼ်ႉဝႃႈ ၼႂ်းတပ်ႉသိုၵ်း RCSS ဢမ်ႇဝႃႈတပ်ႉႁူမ်ႇလူမ်ႈ ဢမ်ႇဝႃႈတပ်ႉမႅၼ်ႈပိုၼ်ၶဝ် လူဝ်ႇလႆႈဢဝ်ႁူမ်ႇလူမ်ႈ တီႈၼိူဝ်လွႆတႆးလႅင်း၊ ဢမ်ႇလွႆတႆးလႅင်းၵေႃႈ လွႆၵေႃႇဝၼ်း၊ သွင်တီႈၼႆႉ ယိူင်းဢၢၼ်းမၢၼ်ႈ တိုၼ်းတေတွၵ်ႇသေတီႈတီႈ။ ဢၼ်ၶႃႈႁဝ်းယုမ်ႇယမ်ဝႃႈ တေပဵၼ်လႆႈသုင်ၼၼ်ႉ တေပဵၼ်တီႈလွႆၵေႃႇဝၼ်း။ ၵွပ်ႈပိူဝ်ႈၼၼ်လႄႈ လွႆၵေႃႇဝၼ်းၼႆႉ မၼ်းမီးၼႂ်းၼႃႈတီႈ ဢၼ်ဢိူမ်ႈၸမ်ႁိမ်းတပ်ႉသိုၵ်းဝႃႉလႄႈ ၼႂ်းတီႈလွႆတႆးလႅင်းၼႆႉ တၢင်းၶိုၼ်ႈမၼ်းၵႅပ်ႈလႄႈ တေဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇပဵၼ်လႆႈၼၼ်ႉၵေႃႈ ယႃႇၼႅတ်ႈဝၢင်းၸႂ်ၶႃႈ။ ၵွပ်ႈပိူဝ်ႈသင်လႄႈ ယႃႇၼႅတ်ႈဝၢင်းၸႂ် ဢၼ်ဝႃႈၼၼ်ႉ ၵူဝ်တပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်မႃးလဵပ်ႈလႄႈ ပွႆႇမၢၵ်ႇသႂ်ႇ မိူဝ်ႈၵူၼ်းမိူင်းလႆႈၶိုၼ်ႈႁွပ်ႈၼႂ်းပၢင်ပွႆးသေ ၵူဝ်လႆႈၺႃးမၢၵ်ႇတူၵ်းတႅၵ်ႇသႂ်ႇၸိူင်ႉၼၼ်လႄႈ ၽႅၼ်ၵၢၼ်မၢၼ်ႈၼႆႉ မၼ်းသပ်းသွၼ်ႉလႄႈ လမ်ႇလွင်ႈတႄႉတႄႉၶႃႈ။ ၵွပ်ႈပိူဝ်ႈၼၼ် ၶႂ်ႈၽၢၵ်ႇထိုင် တပ်ႉႁူမ်ႇလူမ်ႈလႄႈ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း RCSS ႁဝ်းၶႃႈ ႁႂ်ႈသတိလႄႈ တဵမ်ၽွမ်ႉတူဝ်ႈတၼ်း ဝၼ်းၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ တဵမ်ထူၼ်ႈထူၼ်ႈၶႃႈ။ မိူၼ်ၸိူင်ႉၼင်ႇ ၶႃႈႁဝ်းပဵၼ်ၵူၼ်းၼႂ်းမိူင်းတႆးပွတ်းႁွင်ႇၵေႃႉၼိုင်ႈ ပေႃးဝႃႈၼႂ်းပၢင်တိုၵ်း သိုၵ်းၶၢင်လႄႈ သိုၵ်းရၶႅင်ႇ AA ယဵၼ်ၵႂႃႇယဝ်ႉၼႆတႄႉ မိူင်းတႆးပွတ်းၸၢၼ်းၼႆႉ တိုၼ်းတေလုၵ်ႉပဵၼ်ၾႆးထႅင်ႈယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေတေႃႇသူႈတိုၵ်းတေႃးမၢၼ်ႈၼၼ်ႉ တေဢမ်ႇမီးၸုမ်းလႂ်ယဝ်ႉ။ ၵမ်းၼႆႉ ဢၼ်တီႈႁဝ်းၶႃႈလႆႈႁၼ် ဝႃႈၸုမ်းသိုၵ်းၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ ၺွပ်းလႆႈ သိမ်းလႆႈ ယႃႈမႃႉ ယႃႈမဝ်းၵမ် ဢၼ်ၼႆႉတေပဵၼ် ဢၼ်ပဵၼ်ပိူင်လမ်ႇလွင်ႈလူင်တႄႉတႄႉၶႃႈ။ ၵွပ်ႈသင်လႄႈ ပဵၼ်ပိူင်ဢၼ်လမ်ႇလွင်ႈတႄႉတႄႉၶႃႈလႃႇၼႆ ဢၼ်ပဵၼ်ၸုမ်းသိုၵ်း SSPP ၶဝ် သမ်ႉပဵၼ်ၵူၼ်းႁဵတ်း ႁုင်ဢွၵ်ႇယႃႈမဝ်းၵမ် ဢၼ်သိုၵ်းမၢၼ်ႈတီႉၺွပ်းလႆႈ တီႈႁူင်းတူမ်ႈယႃႈ သင်သိင်ႇၸႃႉၵႂႃႇၸိူဝ်းၼၼ်ႉ ဢမ်ႇၺွပ်းလႆႈၵူၼ်းသိုၵ်းသေၵေႃႉ။ ဢၼ်ၺွပ်းလႆႈႁူၵ်းၵေႃႉၼၼ်ႉ ဢမ်ႇၸႂ်ႈၵူၼ်းသိုၵ်း ပဵၼ်ၵူၼ်းဝၢၼ်ႈၵူၺ်း။ ဢၼ်ၼႆႉပွင်ႇဝႃႈ ၽႅၼ်ၵၢၼ်မၢၼ်ႈၼႆႉ တေဝိပ်ႇငႅၼ်း ဢီးႁႂ်ႈသိုၵ်း SSPP လႄႈ ၸုမ်းပျီႇသူႉၸိတ်ႉ ၸုမ်းပျီႇသူႉၸိတ်ႉ ဢၼ်ၼႂ်းၼႃႈတီႈၶဝ်ၵုမ်းၵမ်ၼၼ်ႉ မီးၸုမ်းၵျႃႇၽႅၼ်ႉ ၼၼ်ႉ တိုၼ်းတေဝိပ်ႇငႅၼ်းၸိူဝ်းၼႆႉသေ ပိုတ်ႇၼႃႈသိုၵ်းၸူး တႆးတေႃႇတႆးႁိုဝ် ဢမ်ႇၼၼ် ၸုမ်း RCSS ထႅင်ႈၵမ်းၼိုင်ႈ။ ဢၼ်ၼႆႉတႄႉ ပဵၼ်တၢင်းႁၼ်ထိုင် ပုၼ်ႈသုၼ်ႇတူဝ်ၶႃႈႁဝ်း ထတ်းသၢင်ၵူၺ်း ဢမ်ႇၸႂ်ႈဝႃႈ ပဵၼ်လွင်ႈဢၼ်တေမႃးသႂ်ႇလႄႈ ၽိူမ်ႉမီႇၽိူမ်ႉၵီးမၼ်းၵႂႃႇထႅင်ႈၼၼ်ႉ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ဢမ်ႇလီဝူၼ်ႉၵေႃႈ ထုၵ်ႇလီဝူၼ်ႉၶႃႈ။ ဢၼ်ႁဝ်းၶၢတ်ႈဢမ်ႇထိုင်ၵေႃႈ မၼ်းၸၢင်ႈတေထိုင်လႆႈ။ ဢၼ်ႁဝ်းဝူၼ်ႉဢမ်ႇလႆႈ ၵူၺ်းၵႃႈ တၢင်းမႆႈတေၸမ်ႁဝ်းမႃးထႅင်ႈ ဢၼ်ဝႃႈၼၼ်ႉ တေပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈသင် မၼ်းပဵၼ်မႃးၸိူင်ႉၼႆလႃႇ။ ၶႃႈႁဝ်းၸွမ်းတူၺ်းမႃး လွၵ်းလၢႆးလုၵ်ႉၽိုၼ်ႉ ၶႃႈႁဝ်းၸွမ်းတူၺ်းမႃး လွၵ်းလၢႆးလုၵ်ႉၽိုၼ်ႉ ၵူႈၸုမ်းၸုမ်းယူႇ။ ၵူၺ်းၵႃႈ လၢႆးလုၵ်ႉၽိုၼ်ႉ ဢၼ်ၶႅမ်ႉလႅပ်ႈလႄႈ ၸိုဝ်ႈၸႂ်ႈၼၼ်ႉ တေမီးယူႇၸုမ်းလဵဝ်။ ၼႂ်းမိူင်းတႆးၼႆႉ ပဵၼ်ဝႆႉၸုမ်းလဵဝ်။ ၵွပ်ႈပိူဝ်ႈၼၼ်လႄႈ ၼႂ်းၸုမ်းလဵဝ်ၼႆႉ ဢၼ်လႆႈႁဵတ်းလိၵ်ႈႁူမ်ႈမၢႆၵိၼ်ၵႅၼ်ႇ လူင်းလၢႆးမိုဝ်းၵိုတ်းတိုၵ်း NCA သင်ဢမ်ႇမႃးတႄႇပဵၼ်ပၢင်တိုၵ်းၵၼ် ဢၼ် SSPP ဢွၼ်ႁူဝ်ထူဝ်းၼႃႈ တေၸႃႉငွႆးယိုဝ်း တပ်ႉသိုၵ်း RCSS တီႈၸႄႈဝဵင်းမိူင်းၵိုင်ၼၼ်ႉလႄႈ ပဵၼ်မႃးပွၵ်ႈထီႉသွင် ၵမ်းၼၼ်ႉသမ်ႉ ပဵၼ်သိုၵ်းလွႆ TNLA ပဵၼ်ၵေႃႉငွႆးယိုဝ်း ၼႂ်းၼႃႈတီႈပွတ်းႁွင်ႇၼႆသေ ၸင်ႇလႆႈလုၵ်ႉလၢမ်းပဵၼ်ၾႆးမႃးတႃႇသေႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူင်းတႆးပွတ်းႁွင်ႇၼႆႉ ဢၼ်တီႈဝႃႈ RCSS ပူၼ်ႉပႅၼ်ၼႃႈတီႈ ဢၼ်ဝႃႈၼၼ်ႉ မၼ်းၵေႃႈပဵၼ်ၵူၼ်းၼႂ်းမိူင်းတႆးၵူၺ်း ဢမ်ႇပူၼ်ႉပႅၼ် ဢမ်ႇလိူဝ်လႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ် SSPP ၶဝ်လႆႈတၢင်ႇလၢတ်ႈဝႃႈ RCSS ပူၼ်ႉပႅၼ်ၼႃႈတီႈမႃးတႃႇသေႇၼၼ်ႉ ပဵၼ်တၢင်းဝူၼ်ႉၵူၼ်းၸၼ်ႉတႅမ်ႇ ဢမ်ႇမီးဢွၵ်းဢေႃၵူၺ်း။ ၵွပ်ႈပိူဝ်ႈသင်လႄႈ RCSS ၶိုၼ်ႈမႃးပွတ်းႁွင်ႇ ၸုမ်းၶူဝ်းၶဵဝ် SSPP ဢမ်ႇၵျိူၵ်ႈ ၸိုင်လႆႈႁဵတ်းလွၵ်းလၢႆး ႁၢႆႉမိူၵ်ႈတေႃႇၵူၼ်းမိူင်းႁဝ်းၶႃႈသေ လႆႈၵႂႃႇႁူမ်ႈပွင်ၵၼ် တင်ႈၵုမ်ႇတင်ႈၵေႃ ၶိုၼ်ႈမႃးပဵၼ်လုၵ်ႈၸုမ်း FPNCC ဢၼ်ပဵၼ်ဝႃႉဢွၼ်ႁူဝ် ထူဝ်းၼႃႈ ၵုမ်းၵမ်ပဵၼ်ႁူဝ်ပဝ်ႈလူင် မုၵ်ႉၸုမ်း FPNCC လုၵ်ႈၸုမ်းဢူၺ်းလီ ၸဵတ်းၸုမ်းပွတ်းႁွင်ႇၼၼ်ႉ ပွင်ႇဝႃႈ ၼႂ်းၸဵတ်းၸုမ်းပွတ်းႁွင်ႇၼႆႉ ဢၼ်ဢမ်ႇႁဵတ်းဢွၵ်ႇယႃႈမဝ်းၵမ် ဢမ်ႇမီးၸုမ်းလႂ်။ ၵွပ်ႈပိူဝ်ႈၼၼ်လႄႈ RCSS ၸုမ်းလဵဝ်လႄႈ တေမိူဝ်းႁဵတ်းလွင်ႈၶတ်းၶႅင်ႇတႃႇ ၸုမ်းၵေႃႇၵၢၼ်ႁၢႆႉႁိုဝ် ဢမ်ႇၼၼ် ၸုမ်းၵႃႉယႃႈႁုင်ယႃႈၸႃႉၵႂႃႇၸိူဝ်းၼႆႉ မၼ်းၵေႃႈတေဢမ်ႇပဵၼ်လႆႈ။ ၵမ်းလိုၼ်းသုတ်းမႃး ဢၼ်ပဵၼ်ၽၢႆႇၵပ်းသိုပ်ႇၼွၵ်ႈမိူင်းလႄႈ ဢၼ်သိုၵ်း ဢၼ်တင်းလူင်ပွင်ၸိုင်ႈၶႄႇၶဝ် လႆႈၶဝ်ႈမႃးထိုင်ဝႆႉတီႈငဝ်ႈၸိုင်ႈလွႆတႆးလႅင်း မႃးယွၼ်းဢုပ်ႇႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼၼ်ႉသေ ဢမ်ႇပဵၼ်မႃးလႆႈလႄႈ ၵမ်းလိုၼ်းသုတ်းမႃး လူင်ပွင်ၸိုင်ႈၶႄႇဝႃႈ RCSS ပဵၼ်ၸႂ်မိူင်းဝၼ်းတူၵ်းသေ ၸင်ႇလႆႈ ၽိူမ်ႉပၼ်လွင်ႈလၢၵ်ႈၼၢၵ်ႈၵွင်ႈၵၢင်ႇ မႃးတီႈၸုမ်းဢူၺ်းလီပွတ်းႁွင်ႇၸဵတ်းၸုမ်းသေ လမ်းတိုၵ်းလမ်းယိုဝ်း RCSS ပေႃးလႆႈထွႆပူၼ်ႉ လူၼ်ႉလူင်းမႃးပွတ်းၸၢၼ်းၼၼ်ႉ ၵွပ်ႈပိူဝ်ႈဝႃႈ ၸုမ်း SSPP ၼၼ်ႉ ဢမ်ႇမီးလွၵ်းလၢႆးပၢႆးပိူင်တႃႇတေလုၵ်ႉၽိုၼ်ႉ ဢမ်ႇမီးတၢင်းဝူၼ်ႉတၢင်းၸဵၼ်းၸႃးတႃႇၵူၼ်းတင်းၼမ်လႄႈ ၸင်ႇလႆႈပဵၼ်မႃးလွင်ႈႁုၵ်ႉႁၢႆႉလူင် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ယူႇယၢမ်းလဵဝ်ၼႆႉ သွင်ၸႂ်ၼႆ ထၢမ်တူၺ်းပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈလႄႈ ၸၢႆးဝၼ်း ပေႃးၶႂ်ႈႁူႉတီႈပွင်ႇမၼ်း ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၵူၼ်းလႆႈတႅမ်ႈတၢင်ႇၶၢဝ်ႇ ဢၢၼ်ႇၶၢဝ်ႇၸႃႉၵႂႃႇၸိူဝ်းၼႆႉ ပဵၼ်ဝႆႉၸိူင်ႉႁိုဝ် လီဢိၵ်ႇၸႃႉ ၽဝၸၢတ်ႈပဵၼ်ပၢၼ်ၵူၼ်းမိူင်းတႆးပွတ်းႁွင်ႇၼႆႉ မိူၼ်ၸိူင်ႉၼင်ႇဝႃႈ ယူႇၼႂ်းမေႃႈငရၢႆးလိပ်းယဝ်ႉ။ တေႃႇထိုင်မႃးယၢမ်းလဵဝ်ၼႆႉ SSPP ၼႂ်းမိူင်းတႆးပွတ်းႁွင်ႇၼၼ်ႉ မၢၼ်ႈတေငမ်းႁူဝ်ၶဝ် ပႂ်ႉၵႅတ်ႇႁႄႉတၢင်း RCSS တႃႇတေၶဝ်ႈမိူင်းတႆးပွတ်းႁွင်ႇ ဢမ်ႇလႆႈၶိုၼ်းၼၼ်ႉ ပိူၼ်ႈတေလဵင်ႉၶဝ်ႈမၼ်းဝႆႉ ၸိူင်ႉၼႆၵူၺ်းၶႃႈၼႃႇ။ ပိူၼ်ႈတေလဵင်ႉၶဝ်ႈမၼ်းဝႆႉ ၸိူင်ႉၼႆၵူၺ်း။ ၵွပ်ႈၼၼ်လႄႈ ဢဝ်တီႈဝႃႈ ၶႃႈႁဝ်းပဵၼ်ၵူၼ်းမိူင်းတႆးပွတ်းႁွင်ႇၼႆႉ ထၢမ်ဝႃႈ ၵဝ်ၶႃႈတုၵ်ႉၶယူႇႁႃႉၼႆ ၵဝ်ၶႃႈဢမ်ႇလႆႈတုၵ်ႉၶ ၵွပ်ႈပိူဝ်ႈဝႃႈ မိုတ်ႈၵိုဝ်းၵၼ်တင်း ၽူႈဢွၼ်ႁူဝ် ၼႂ်းမိူင်းတႆးပွတ်းႁွင်ႇ မၢင်ၸုမ်းသေ ၵဝ်ၶႃႈလႆႈယူႇတီႈၵတ်းတီႈယဵၼ်။ ၵူၺ်းၵႃႈ ဢၼ်ၵဝ်ၶႃႈလႆႈႁၼ် မိူၼ်ၸိူင်ႉၼင်ႇ ၸႄႈဝဵင်းၵျွၵ်ႉမႄး လႆႈႁၢမ်းၵႂႃႇလၢႆဝၢၼ်ႈ လႆႈတုၵ်ႉၶၵႂႃႇလၢႆႁိူၼ်း ဢၼ်ဝႃႈၼၼ်ႉ ၵဝ်ၶႃႈယိၼ်းလီၸဵပ်းၸႂ်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်မႃးႁဵတ်းၸိူင်ႉၼႆၼႆႉ မိူၼ်ၸိူင်ႉၼင်ႇဝႃႈ တွၼ်ႈတႃႇ မိူင်းတႆးပွတ်းႁွင်ႇ တေၵတ်းယဵၼ် မိူၼ်ၸိူင်ႉၼင်ႇ မိူဝ်ႈပၢၼ် RCSS ယူႇလႄႈ ႁိူဝ်ႈႁိူင်း မိူၼ်ၸိူင်ႉၼင်ႇ ႁူးသူၼ်ၼႆႉ ဢမ်ႇမီးဝၼ်းယဝ်ႉၶႃႈ။ SSPP ဢဝ်လုၵ်ႈလၢၼ်တႆးၵႂႃႇတၢႆ ဢမ်ႇဝႃႈၽၢႆႇၶူဝ်းလၢႆး ဢမ်ႇဝႃႈၽၢႆႇၶူဝ်းၶဵဝ် ပဵၼ်လုၵ်ႈလၢၼ်တႆးလၢႆလၢႆ။ ဢၼ်တၢႆသမ်ႉပဵၼ်တႆး ဢၼ်ယူႇလႄႈ လႆႈဢုပ်ႉပိူင်ႇ ၵုမ်းၵမ်ဝႆႉၼၼ်ႉ သမ်ႉပဵၼ်ပိူၼ်ႈၼႆႉ SSPP မီးဢွၵ်းဢေႃ ၸိူင်ႉႁိုဝ်ၶႃႈ။ တၢင်းဝူၼ်ႉတၢင်းၸဵၼ်းၸႃး ၸိူင်ႉႁိုဝ်ၶႃႈ။ ၵမ်းလိုၼ်းသုတ်း ဢၼ်ၶႃႈႁဝ်းလၢတ်ႈဝႃႈ ၵမ်းလိုၼ်းသုတ်း ဢၼ်ၶႃႈႁဝ်းလၢတ်ႈဝႃႈ မၢၼ်ႈတေဢဝ်ဢၢႆႈယေး SSPP ဝႆႉၸႂ်ႉၵိၼ် ဝႆႉၸႂ်ႉသိုၵ်းၶူဝ်းၶဵဝ် ပိုတ်ႇၼႃႈသိုၵ်းလႄႈ ႁႄႉၵင်ႈ ၶဝ်ႈၵဝ်းၼႂ်းၼႃႈတီႈ RCSS ၼၼ်ႉ ၵမ်းသိုဝ်ႈၶႃႈ။ ၼႂ်းၼႃႈတီႈ ဢၼ်လႆႈဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၸိူဝ်းၼႆႉ ဢမ်ႇဝႃႈၸုမ်းပျီႇသူႉၸိတ်ႉၸုမ်းလႂ် မၢၼ်ႈတိုၼ်းတေမိပ်ႇငႅၼ်းႁႂ်ႈၶဝ်တိုၵ်းၶိုၼ်းသိုၵ်းၶူဝ်းလၢႆးၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သိုၵ်းမၢၼ်ႈၶဝ် ဢမ်ႇၺွပ်းလႆႈသိုၵ်း ၵူၼ်းသိုၵ်း SSPP သေၵေႃႉလႄႈ ၸုမ်းၵျႃႉၽႅၼ်ႉသေၵေႃႉၼၼ်ႉ ပိူၼ်ႈဢၢၼ်းၵႅတ်ႇဢဝ်ႁႂ်ႈမၼ်းလူင်းၵႂႃႇယူႇဝႆႉပွတ်းၸၢၼ်း လႄႈ ပေႃးဝႃႈသင်ႇၶဝ်ဢမ်ႇႁဵတ်းၸွမ်းလႆႈၵေႃႈ တေဢဝ်ၸုမ်းလူင်ပွင်ၸိုင်ႈမိူင်းၶႄႇၶဝ် ၵႂႃႇဝႅတ်ႉလွမ်ႉသေ တီႉၺွပ်းဢဝ်ပႃးၵူၼ်းႁူမ်ႇလူမ်ႈလႄႈ တေၺွပ်းဢဝ်ၸုမ်းၵျႃႉၽႅၼ်ႉၸႃႉၵႂႃႇၸိူဝ်းၼႆႉ။ ၸုမ်းၵျႃႉၽႅၼ်ႉၼႆႉ ၵမ်ႈပႃႈၼမ် တေပဵၼ်ၵူၼ်းမိူင်းၶႄႇသူင်ႇမႃးၵဝ်းဝႆႉ။ ဢၼ်တီႈၵူၼ်းမိူင်းၶႄႇသူင်ႇမႃးၵဝ်းၼႆႉ သမ်ႉမႃးဢဝ်သိူဝ်ႈၶူဝ်းသိုၵ်းၶူဝ်းၶဵဝ် SSPP သႂ်ႇသေ သမ်ႉၵၢဝ်ႇၼႄဝႃႈ SSPP ႁဵတ်းၸိူင်ႉၼၼ်ၸိူင်ႉၼႆၼႆသေ တေဢဝ်တၢင်းၽိတ်းၼႆႉ ပူဝ်ႉသႂ်ႇ SSPP ၼႆႉ တႃႇတေပူၼ်ႉလွတ်ႈဢွၵ်ႇၸၢတ်ႈၶီႈၶႃႈၼၼ်ႉ ယႃႇပေမုင်ႈမွင်းယဝ်ႉၶႃႈ။ ၸၢတ်ႈဢွၼ်ႇလႄႈပၢၼ်ၼႆႉ ယိၼ်းၸူမ်းမႂ်ႇသုင်ၶႃႈ ပီႈၸၢႆးဝၼ်း။ ယွၼ်းဢဝ်ၶၢဝ်ႇသူင်ႇဝႆႉပၼ် ပီႈၸၢႆးဝၼ်းႁဝ်းၶႃႈ မွၵ်ႈၼႆႉၵွၼ်ႇ။ ၵူၺ်းၵႃႈ ၸိုဝ်ႈသဵင်ၶႃႈႁဝ်းတႄႉ ဢမ်ႇၶႂ်ႈဢွၵ်ႇ ၵွပ်ႈပိူဝ်ႈၼၼ်လႄႈ ၸိုဝ်ႈသဵင်ၶႃႈဢမ်ႇၶႂ်ႈလႆႈ ၶႃႈၶႂ်ႈလႆႈလွင်ႈထုၵ်ႇမႅၼ်ႈ။ ယိၼ်းၸူမ်းယႂ်ႇၼမ်ၶႃႈ ပီႈၸၢႆးဝၼ်း။ ပဵၼ်ၸိူင်ႉႁိုဝ်ၶႃႈ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ႁဝ်းၶႃႈၶိုၼ်းမႃးထတ်းတူၺ်း ၸွမ်းငဝ်းလၢႆးပိူင်ပဵၼ်ၸိူဝ်းၼႆႉၼၼ်ႉ တေပဵၼ်လွင်ႈလီႁႃႉ ဢမ်ႇလီႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵူၼ်းသူင်ႇၶၢဝ်ႇၶႃႈၸၢႆးဝၼ်းၵေႃႈ ယိၼ်းၸူမ်းဢဝ်ၵုင်ႇမုၼ်တႄႉတႄႉ ၵွပ်ႈပိူဝ်ႈဝႃႈ ႁၵ်ႉမႄႈမိူင်းတႆး ႁၵ်ႉၽႅၼ်ႇလိၼ်တႆးလႄႈ ၸင်ႇလႆႈတႅမ်ႈဢွၵ်ႇမႃးၸိူင်ႉၼႆၼႆၶႃႈ။ ၵမ်းၼႆႉ ၶႃႈႁဝ်းတေမႃးဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼၼ်ႉ ဢိတ်းၼိုင်ႈၶႃႈၼေႃႈ။ ပဵၼ်တွၼ်ႈၼႃႇ သိုၵ်းမၢၼ်ႈ ပိၼ်ႇပႅတ်ႈမေႃႈၶဝ်ႈ ဢဝ်လူင် ပွတ်းႁွင်ႇထႅင်ႈယဝ်ႉ။ ငႃးသိုၵ်းမၢၼ်ႈ သိုပ်ႇၸွပ်ႇသွၵ်ႈ ၼႂ်းထိူၼ်ႇ ၵႄႈလိၼ်ၸပ်းသီႇပေႃႉ မိူင်းယႆ ၼၼ်ႉသေ ထူပ်းႁူင်းႁဵတ်းယႃႈမႃႉထႅင်ႈ သိမ်းလႆႈၶိူင်ႈတိုၵ်းဢွၵ်ႇယႃႈမႃႉ ယႃႈမဝ်းၵမ် 17 1 လိူၼ် ပီ 2026 ၶိူဝ်းလိူၼ် ဝၢႆးသေသိုၵ်းမၢၼ်ႈၶဝ်ႈႁုပ်ႈသိမ်းလႆႈ ႁူင်းႁဵတ်းဢွၵ်ႇယႃႈမဝ်းၵမ် လၢႆးယႂ်ႇ ဢၼ်ႁဵတ်းမႃးၶၢဝ်းတၢင်းႁိုင် ၼႂ်းၸႄႈဝဵင်းသီႇပေႃႉ လႄႈ ဝဵင်းမိူင်းယႆ သၢမ်ဢွင်ႈတီႈယဝ်ႉၼၼ်ႉ သိုၵ်းမၢၼ်ႈဢဝ်တင်းႁိူဝ်းမိၼ် ၶိုၼ်ႈမိၼ်ၸွပ်ႇထတ်းၸိူဝ်း ၼႂ်းလိူၼ်ႁိမ်းလႅၼ်ၸပ်း သီႇပေႃႉ လႄႈ မိူင်းယႆၼၼ်ႉသေ ထူပ်းႁၼ် တီႈယူႇတၼ်းသဝ်း ဢၼ်လီထၢင်ႇထိူမ် ဢၼ်လီထၢင်ႇထိူမ် ယွၼ်းၼွမ်းၵၼ် ပဵၼ် ႁူင်းႁဵတ်းယႃႈမဝ်းၵမ် ၼႆသေ ငႃးသိုၵ်းမၢၼ်ႈ လႆႈၶဝ်ႈၵူတ်ႇထတ်းတူၺ်းသေ လႆႈႁူႉဝႃႈ ပဵၼ်ဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ်ၼႆသေ သိမ်းလႆႈ ၶိူင်ႈၶူဝ်းၶွင် ၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ်ၼၼ်ႉထႅင်ႈ တင်းၼမ် ဝႃႈၼႆ။ မိူဝ်ႈၼႂ်းဝၼ်းထီႉ 16 ၼိုင်ႈလိူၼ် ပီ 2026 ယၢမ်းၵၢင်ၼႂ် 7 မူင်း 30 မိၼိတ်ႉၼၼ်ႉ လႆႈႁၼ်ဢွင်ႈတီႈဢၼ်လီထၢင်ႇထိူမ် ဢၼ်မီးတၢင်း ၸဵင်ႇၸၢၼ်းဝၼ်းတူၵ်း ဝၢၼ်ႈၽႅတ်ႇ 15 ၵီႇလူဝ်ႇမီႇတႃႇ တၢင်းၸဵင်ႇႁွင်ႇဝၼ်းဢွၵ်ႇ ဝဵင်းမိူင်းယႆ မွၵ်ႈ 19 လၵ်းၼၼ်ႉသေ ငႃးသိုၵ်းမၢၼ်ႈ လႆႈၶဝ်ႈၵႂႃႇႁဵတ်းၵၢၼ်ၵႂၢတ်ႇလၢင်ႉပိုၼ်ႉတီႈၼၼ်ႉသေ လႆႈထူပ်းႁၼ်ႁူင်းႁဵတ်းဢွၵ်ႇယႃႈမဝ်းၵမ် ဢၼ်မီးယၢဝ်း 20 ပေႇ ၵႂၢင်ႈ 40 ပေႇ လႄႈ ႁူင်းႁေႃ ဢၼ်ၸႂ်ႉတိုဝ်းတႃႇတေႁဵတ်းဢွၵ်ႇယႃႈမဝ်းၵမ် ယၢဝ်း 50 ပေႇ ၵႂၢင်ႈ 20 ပေႇ ၼိုင်ႈလင်။ ႁူင်းဢၼ်ပေႃးဝၢင်းၽိူၼ်လဵၵ်း ႁူင်းဢၼ်ပေႃးဝၢင်းၽိူၼ်လဵၵ်း ထၢတ်ႇလဵၵ်း ႁူၵ်းဢၼ် တႃႇဢဝ်ယႃႈမဝ်းၵမ်မႃးလေႃးၵၼ်ၼၼ်ႉ ၼိုင်ႈလင်။ ႁူင်းဢၼ်မီးယၢဝ်း 120 ပေႇ 40 ပေႇ ၼိုင်ႈလင်။ ၶိူင်ႈၸၢၵ်ႈဢူပ်းႁႅင်ႈ သွင်ၶိူင်ႈ။ ႁူင်းဢၼ်ဝႆႉသိမ်းယႃႈမဝ်းၵမ် ၽွင်ၶၢဝ် ၼိုင်ႈလင်။ ႁူင်းတီႈယူႇတၼ်းသဝ်း ဢၼ်မီးတၢင်းယၢဝ်း 120 ပေႇ ၵႂၢင်ႈ 20 ပေႇ ၼိုင်ႈလင်။ ၸၢၵ်ႈၾႆးၾႃႉယႂ်ႇ ႁႃႈလုၵ်ႈ။ ၵႃးထုၺ်လိၼ် ၵႃးၶုတ်းလိၼ် ၼိုင်ႈလမ်း။ ၼိုင်ႈလမ်း ပုင်းသီသွမ်ႇ 100 ပုင်း ဢၼ်သႂ်ႇၼမ်ႉဢႅတ်ႉသႅတ်ႉ ပုင်းသီၶၢဝ် 50 ပုင်း ဢၼ်သႂ်ႇဝႆႉဢႅတ်ႉသႅတ်ႉ တဝ်ၵႅတ်ႉ 40 တဝ် လႄႈ ထူင်ဢၼ်ပႃးထၢတ်ႈၶေႇမီႇ မွၵ်ႈ 50 ထူင် ၸိူဝ်းၼႆႉ။ ၵူၺ်းၵႃႈ ယွၼ်းၼွမ်းဢၼ်တီႈၶႃႈႁဝ်းဢမ်ႇလၢတ်ႈပႃး လိၵ်ႈဢင်းၵိတ်ႉၼၼ်ႉၵေႃႈ ပိူဝ်ႈဢၢၼ်ႇဢွၵ်ႇဢမ်ႇႁူႉၼႆၶႃႈၼေႃႈ။ ယွၼ်းၼွမ်းၶႃႈ။ ၸိူဝ်းၼႆႉ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ တႄႇမိူဝ်ႈၼႂ်းဝၼ်းထီႉ 8 ၼိုင်ႈလိူၼ် ပီ 2026 ၼၼ်ႉမႃး သိုၵ်းမၢၼ်ႈလႆႈၸတ်းသိုၵ်း ၸွပ်ႇသွၵ်ႈၽဵဝ်ႈ ၸုမ်းၵျႃးၽႅၼ်ႉ ၼႂ်းပိုၼ်ႉတီႈ ၼႂ်းၵႄႈလႅၼ်လိၼ် ၸၢပ်ႇသီႇပေႃႉ မိူင်းယႆသေ ႁူပ်ႉႁၼ်ႁူင်းဢၼ်ႁဵတ်းဢွၵ်ႇ ယႃႈမဝ်းၵမ် ၼႆယဝ်ႉ။ ထိုင်မႃးၼႂ်းဝၼ်းထီႉ 9 ထိုင် 10 ၼၼ်ႉ သိုၵ်းမၢၼ်ႈ လႆႈဢဝ်ႁိူဝ်းမိၼ်ၵျႅတ်ႉ လႄႈ ႁိူဝ်းမိၼ် Y-12 ၶိုၼ်ႈမိၼ်ပၼ်ႇပွႆႇမၢၵ်ႇသႂ်ႇ ၸွမ်းၼႂ်းဢွင်ႈတီႈၸိူဝ်းၼၼ်ႉလႄႈ ၼႂ်းဝၼ်းထီႉ 11 ၼိုင်ႈလိူၼ် ပီ 2026 ၼၼ်ႉ သိုၵ်းမၢၼ်ႈလႆႈၶဝ်ႈၵႂၢတ်ႇလၢင်ႉ ၽဵဝ်ႈပိုၼ်ႉတီႈ ၼႂ်းဢိူင်ႇမိူင်းၶိူဝ်း ထုင်ႉၼမ်ႉလၼ်ႇ လႄႈ ႁိမ်းဝၢၼ်ႈၽႅတ်ႇ မိူင်းယႆၼၼ်ႉသေ ယိုတ်းလႆႈၶူဝ်းၶွင် ၸုမ်းၵျႃးၽႅၼ်ႉ လႄႈ ၶိူင်ႈၶူဝ်းႁဵတ်းဢွၵ်ႇယႃႈမဝ်းၵမ် တင်းၼမ်တင်းလၢႆ ၼႆယဝ်ႉ။ ထိုင်မႃးၼႂ်းဝၼ်းထီႉ 15 ၼိုင်ႈလိူၼ် ပီ 2026 ၼၼ်ႉ သိုၵ်းမၢၼ်ႈၸွပ်ႇသွၵ်ႈထႅင်ႈ သိမ်းလႆႈဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ် ၼၼ်ႉ မီးၸဵင်ႇႁွင်ႇဝၼ်းဢွၵ်ႇ ဝၢၼ်ႈၼႃးလိၼ် 14 ၵီႇလူဝ်ႇမီႇတႃႇ၊ မီးၸဵင်ႇႁွင်ႇဝၼ်းတူၵ်း ဝဵင်းမိူင်းယႆ ယၢၼ်ၵႆမွၵ်ႈ 34 ၵီႇလူဝ်ႇမီႇတႃႇ ၼၼ်ႉသေ သိမ်းလႆႈၶိူင်ႈၶူဝ်း ဢၼ်ၵဵဝ်ႇၶွင်ႈၼႂ်းၵၢၼ် ႁုင်ႁဵတ်းဢွၵ်ႇယႃႈမဝ်းၵမ်ထႅင်ႈ တင်းၼမ် ဝႃႈၼႆ။ ငဝ်းလႅင်းႁုင်ႈမႂ်ႇ တႅမ်ႈတိုၼ်း တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 17 ၼိုင်ႈလိူၼ် ပီ 2025 ၼၼ်ႉ ၼႆယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ၶၢဝ်ႇပွတ်းဢွၼ်ႇတွၼ်ႈ ဢၼ်တီႈၶႃႈႁဝ်းၸၢႆးဝၼ်း လႆႈဢဝ်မႃးၽတ်းႁေႃးၸႃႉၵႂႃႇၸိူဝ်းၼႆႉ တေပဵၼ်မႃး ၸွမ်းငဝ်းလၢႆးပိူင်ပဵၼ် ဢၼ်တီႈၶဵၼ်ႁဝ်းၶႃႈ ၸွမ်းပိူင်ပဵၼ် ဢၼ်တီႈသိုၵ်း SSPP ပဵၼ်ယူႇၼႂ်းဝၼ်းမိူဝ်ႈၼႆႉ တေထွမ်ႇသဵင်ၵူၼ်းမိူင်းႁႃႉ တေယွမ်းထွမ်ႇၶေႃႈၸီႉသင်ႇသိုၵ်းမၢၼ်ႈလႄႈ သိုၵ်းဝႃႉႁႃႉၼႆၼၼ်ႉ ယူႇတီႈၼႂ်းပႃႇတီႇမႂ်ႇသုင်ၸိုင်ႈတႆး ၼႂ်းပႃႇတီႇမႂ်ႇသုင်ၸိုင်ႈတႆး ၶတ်းၸႂ်ပွႆႇဝၢင်း သဵၼ်ႈတၢင်းဢၼ်ထုၵ်ႇမႅၼ်ႈၸႃႉၵႂႃႇၸိူဝ်းၼၼ်ႉ တေႁဵတ်းႁႂ်ႈထုၵ်ႇၸွမ်းၼင်ႇ ပၵ်းပိူင်ဢၼ်ၵူၼ်းမိူင်းလႆႈမုင်ႈမွင်းဝႆႉၼၼ်ႉ တေပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶိုၼ်းသပ်းလႅင်းၸႅင်ႈၶၢဝ်ႇပၼ် ႁႂ်ႈၵူၼ်းမိူင်းႁဝ်းၶႃႈ ပေႃးပွင်ႇၸႂ်ၼၼ်ႉသေၵမ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵပ်းဢဝ်ၶၢဝ်ႇ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈ တႅမ်ႈတၢင်ႇဝႆႉ ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉၵေႃႈ တႆးၼႆႉၶႃႈ။ ၵူၺ်းၵႃႈ ႁၢမ်ႈပဵၼ်လိၵ်ႈဢင်းၵိတ်ႉပႅတ်ႈၶႃႈ။ ႁဝ်းၸၢႆးဝၼ်း သမ်ႉမီးပၢႆးပိင်ႇၺႃႇ ႁူႉဢင်းၵိတ်ႉၼႆႉၶႃႈၼေႃႈ။ ပွင်ႇဝႃႈ ယွၼ်းၼွမ်းၼႆၶႃႈ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်မႃးတေႃႇတႆး မၼ်းၵေႃႈတေမီးၽွၼ်းလီလႄႈ ဢိၵ်ႇၸႃႉၼႆၶႃႈၼေႃႈ။ ႁူႉၸၵ်း တႃႉဢၢႆၽူင်း ၽူႈၼမ်းသိုၵ်းလွႆ TNLA ၼႆၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 17 1 လိူၼ် ပီ 2026 ၶႃႈ။ ႁဝ်းယၢမ်ႈႁွင်ႉ မၢႆဢၢႆၽူင်း မၢႆ ပွင်ႇဝႃႈၸၢႆး တႃႉ ပွင်ႇဝႃႈၸဝ်ႈ မၼ်းၸၢႆးယၢမ်ႈပဵၼ်လုၵ်ႈၶူၺ် ၸဝ်ႈမႁႃႇသၢင်ႇ မၼ်းၸၢႆးယၢမ်ႈပဵၼ်လုၵ်ႈၶူၺ်ၸဝ်ႈမႁႃႇသၢင်ႇ မၼ်းၸၢႆးယၢမ်ႈယူႇၵဵင်းမႆႇ မိူင်းထႆး တၢင်းႁိုင် မၼ်းၸၢႆးႁူႉမေႃၵႂၢမ်းတႆး ၵႂၢမ်းထႆး ထွမ်ႇလၢတ်ႈလႆႈလီ မၼ်းၸၢႆးယၢမ်ႈၶီႇလူတ်ႉၶိူင်ႈၵႂႃႇတႂ်ႈမိူဝ်းၼိူဝ် မိူဝ်ႈယူႇၵဵင်းမႆႇ မိူဝ်ႈယူႇၵဵင်းမႆႇ မၼ်းၸၢႆးႁူႉၸၵ်းမိုတ်ႈၵိုဝ်း ၽူႈၼမ်းတႆးတင်းၼမ် မၼ်းၸၢႆးၵႆႉၶဝ်ႈႁူမ်ႈပၢင်ၵုမ်ၸုမ်းၸၢဝ်းၶိူဝ်း တီႈၼႂ်းမိူင်းထႆး တီႈၼႂ်းမိူင်းထႆး မၼ်းၸၢႆးသႂ်ႇၸႂ်တူင်ႉၼိုင်ၵၢၼ်ၸိူဝ်ႉၶိူဝ်းၶဝ်တႄႉတႄႉဝႃႈဝႃႈ မၼ်းၸၢႆးယၢမ်ႈၶိုၼ်ႈႁူမ်ႈပၢင်ၵုမ်လႄႈ ပွႆးဝၼ်းၸိူဝ်ႉၸၢတ်ႈ တီႈလွႆတႆးလႅင်း ႁဝ်းယၢမ်ႈႁူပ်ႉႁၼ်မၼ်းၸၢႆးလၢႆပွၵ်ႈ ယၢမ်ႈတၵ်ႉလၢတ်ႈတေႃႇၵၼ်ၵႂၢမ်းတႆး ၵူၺ်းဢမ်ႇမိုတ်ႈၵိုဝ်းၵၼ်လီ။ ယၢမ်းၼႆႉ မၼ်းၸၢႆးပဵၼ်ဝႆႉ ၸွမ်သိုၵ်းလူင် ၽူႈၼမ်းတပ်ႉသိုၵ်းပလွင်တဢၢင်း TNLA ယဝ်ႉ။ ၶုၵ်းၸႂ်လႆႈၵႂၢမ်းမၼ်းယၢမ်ႈလၢတ်ႈ ၵၢၼ်လုၵ်ႉၽိုၼ်ႉႁဝ်းတေဢွင်ႇမၢၼ်ၼႆႉ ၵွမ်ႉႁႅင်းႁဝ်းၽွမ်ႉၵၼ်ၵူၺ်းဢမ်ႇလႆႈ ႁဝ်းလူဝ်ႇလႆႈမီးႁႅင်းၵမ်ႉၸွႆႈၽၢႆႇၼွၵ်ႈ ပႃးၵွၼ်ႇ ပႃးၵွၼ်ႇ ဝႃႈၼႆ။ လုၵ်ႉတီႈမၢႆဢၢႆၽူင်း ဝၼ်းမိူဝ်ႈၼၼ်ႉ ပဵၼ်မႃးၸွမ်သိုၵ်းလူင် တႃႉဢၢႆၽူင်း ဝၼ်းမိူဝ်ႈၼႆႉ မၼ်းဢမ်ႇငၢႆႈငၢႆႈ ယုၵ်ႉယွင်ႈ တၢင်းၶတ်းၸႂ်တႄႉ ဢၼ်တႆးၶႆႈၶၢၼ်ႉၽႃႉ ဝၼ်းထီႉ 17 1 လိူၼ် ပီ 2026 မၢႆတွင်း ႁၢမ်ႈဢဝ်ၵႂႃႇသိုပ်ႇပိုၼ်ၽႄႈ သႂ်ႇၶေႃႈၵႂၢမ်းဝႃႈ သႄႉၼႄး သႄႉသွမ်း ၼႆၶႃႈ။ ယုၵ်ႉယွင်ႈဢဝ်ၵုင်ႇမုၼ် ၽူႈတႅမ်ႈတၢင်ႇ ဢၼ်တႆးၶႆႈၶၢၼ်ႉၽႃႉႁဝ်းၶႃႈတႄႉတႄႉၼႆၶႃႈ။ ဢၼ်ၼႆႉ ဢမ်ႇၸႂ်ႈၶေႃႈသႄႉၼႄး ၵူၺ်းၵႃႈ ၸီႉၼႄလွင်ႈဢၼ်ယၢမ်ႈႁၼ်တူဝ်ထူပ်းမႃးလႄႈ လႆႈလၢတ်ႈတႅမ်ႈပဵၼ် ၶေႃႈပိုၼ် ပၼ်တၢင်းႁူႉတၢင်းႁၼ်ၼႆႉ ယုၵ်ႉယွင်ႈဢဝ် ၵုင်ႇမုၼ် ၽူႈထတ်းသၢင်လႄႈ လၢတ်ႈၸွမ်းၼင်ႇ ၵၢၼ်ဝၢၼ်ႈၵၢၼ်မိူင်း ႁိုဝ်ဢမ်ႇၼၼ် ထတ်းသၢင်ၽူႈလဵပ်ႈႁဵၼ်းၵၢၼ်မိူင်းၼႆၶႃႈ။ ယိၼ်းၸူမ်းမႂ်ႇသုင်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉတိတ်းတၢမ်း ပႂ်ႉၸွမ်းထွမ်ႇတူၺ်း ၼႂ်းဝၼ်းထီႉ 19 ၶႃႈၼေႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ လၢႆဝၼ်းယဝ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈႁဝ်းၸၢႆးဝၼ်းသမ်ႉ ဢမ်ႇမီးၶၢဝ်းယၢမ်းၼမ်လႄႈ တေဢဝ်ၶၢဝ်းယၢမ်း ဢၼ်ပွတ်းပွတ်းၼႆႉသေ တေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ဢၼ်သိုၵ်းၶၢင်လႄႈ သိုၵ်းမၢၼ်ႈ တေလႆႈလူင်းလၢႆးမိုဝ်း ၵိုတ်းတိုၵ်းၵၼ်လႄႈ ၽူႈႁွင်ႉၵႂၢမ်း ၸိုဝ်ႈသဵင်ယႂ်ႇ ၸႄႈဝဵင်းၼမ်ႉၶမ်း ထုၵ်ႇၸုမ်းၵျႃးၽႅၼ်ႉ ပေႃႉထုပ်ႉ ၸႅတ်ႈထၢမ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေမီးမႃးထႅင်ႈ။ ပႂ်ႉထွမ်ႇတူၺ်း ၼႂ်းဝၼ်းထီႉ 19 ၶႃႈၼႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်း ဢၼ်ပွတ်းပွတ်းၼႆႉသေ တေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇၵႃႈၼႆႉၵၼ်။ ယိၼ်းၸူမ်းၼႄ မႂ်ႇသုင်ၵူႈၵေႃႉၶႃႈ။